မႂ်ႇသုင် မႂ်ႇသုင် ပီႈၼွင်ႉလႄႈ ဢူၺ်းၵေႃႉ ၽူႈပၼ်ႁႅင်း ၶႃႈႁဝ်း ၸၢႆးထုၼ်း ၵူႈၵေႃႉၼႆၶႃႈၼေႃႈ။ ၽူပ်ႉထူပ်းၶႃႈႁဝ်း ၸၢႆးထုၼ်း ၶလိပ်ႉၼႆႉတႄႉၵေႃႈ ဢမ်ႇလႆႈဢဝ်လွင်ႈႁၢတ်ႇတႃး လွင်ႈႁူၼ်ၶူဝ် လွင်ႈဢီႈသင် မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဝၼ်းမိူဝ်ႈၼႆႉတႄႉၵေႃႈ မီးလွင်ႈမွင်ၸႂ် ယဝ်ႉၵေႃႈ လွင်ႈဢၼ်ၶႂ်ႈမႃးၽၢၵ်ႇၽၢင်ႉပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ လွင်ႈမွင်ၸႂ်သင်လႄႈ မႃးဢဝ်မႃးလၢတ်ႈၼႄႁဝ်းၶႃႈလႃႇ တေဝႃႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉတႄႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈမႃးလၢတ်ႈလၢႆလၢႆၶႃႈၼေႃႈ၊ ၶႂ်ႈမႃးပၼ်ၽၢင်သတိ ပၼ်ပီႈၼွင်ႉ ၽူႈပၼ်ႁႅင်းၶႃႈႁဝ်း ၵူႈၵေႃႉ ဢၼ်ပၼ်ႁႅင်းၶႃႈႁဝ်းယူႇ၊ ဢမ်ႇဝႃႈ ဢမ်ႇပၼ်ႁႅင်းၶႃႈႁဝ်းၵေႃႈယဝ်ႉၶႃႈၼေႃႈ၊ ဢၼ်မႃးႁၼ်ၶလိပ်ႉၶႃႈႁဝ်းယူႇၼႆၶႃႈၼေႃႈ။ ယွၼ်းၽၢၵ်ႇၽၢင်ႉပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၶႃႈႁဝ်းၶႂ်ႈမႃးၽၢၵ်ႇၽၢင်ႉပၼ်ပီႈၼွင်ႉၶဝ်ၼႆႉတႄႉ လွင်ႈတၢင်းမၼ်းတႄႉၵေႃႈ ပဵၼ်လွင်ႈၶိူင်ႈၸႂ်ႉၾႆးၾႃႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ဝၢၼ်ႈမိူင်းၶိုၼ်ႈယႂ်ႇၶိုၼ်ႈၵၢပ်ႈမႃးၼႆၵေႃႈ ပိူၼ်ႈဢွၼ်ၵၼ်ၸႂ်ႉၾႆးၾႃႉ ၵူႈဝၢၼ်ႈၵူႈႁိူၼ်းၶႃႈၼေႃႈ။ ပဵၼ်လွင်ႈဢၼ်ႁဝ်းၸႂ်ႉယူႇ ၵူႈမိုဝ်ႉၵူႈဝၼ်းၼႆယဝ်ႉၶႃႈၼေႃႈ။ ပေႃးဝႃႈ ၶိူင်ႈၸႂ်ႉၾႆးၾႃႉၼႆႉၵေႃႈ ဢၼ်မီးၽွၼ်းလီမၼ်းၼႆႉၵေႃႈ မီးတင်းၼမ်ၼႆၶႃႈၼေႃႈ။ ယဝ်ႉၵေႃႈ ၽွၼ်းႁၢႆႉမၼ်းၼႆႉၵေႃႈ ၸွမ်းမႃး မီးတင်းၼမ်ၼႆၶႃႈ။ ၽွၼ်းလီမၼ်းတႄႉ ႁဝ်းၵေႃႈႁူႉၵၼ်ယူႇၵူႈမဵဝ်း၊ ဢၼ်ႁဝ်းၸႂ်ႉယူႇၵူႈမိုဝ်ႉၵူႈဝၼ်းၼႆႉ ပေႃးၽၢင်ႉသေၸႂ်ႉၼႆၵေႃႈ မၼ်းၵေႃႈပဵၼ်ၽွၼ်းလီၵူႈဢၼ်ၵူႈမဵဝ်းယဝ်ႉၼႆၶႃႈၼေႃႈ။ ၼႂ်းၽွၼ်းလီၼၼ်ႉၵေႃႈ ၽွၼ်းၸႃႉမၼ်းၼႆႉၵေႃႈ ႁဝ်းၵေႃႈႁူႉၵၼ်ယူႇၽွင်ႈၶႃႈၼေႃႈ။ ပေႃးဝႃႈႁဝ်းဢမ်ႇၽၢင်ႉသေၸႂ်ႉၼႆၵေႃႈ မၼ်းၵေႃႈၸၢင်ႈမီးၽေး ၸၢင်ႈဢီႈသင်ၼႆၶႃႈၼေႃႈ၊ ၸၢင်ႈထိုင်သၢႆၸႂ်လႆႈၼႆၶႃႈ။ လွင်ႈၸႂ်ႉၾႆးၾႃႉၼႆႉၵေႃႈ ႁႂ်ႈမီးသတိ ႁႂ်ႈမေႃလုမ်းလႃးသေၸႂ်ႉ ၵူႈမိုဝ်ႉၵူႈဝၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၵေႃႈလူဝ်ႇၸႂ်ႉယူႇၵူႈမိုဝ်ႉၵူႈဝၼ်းၼႆၶႃႈၼေႃႈ။ ဢၼ်ႁဝ်းၸႂ်ႉယူႇၵူႈမိုဝ်ႉၵူႈဝၼ်းၼႆႉတႄႉၵေႃႈ ဢၼ်ဢမ်ႇလွတ်ႈသေဝၼ်းၶႃႈၼေႃႈ။ ၼၼ်ႉၵေႃႈပဵၼ်ၾူၼ်းၼႆၶႃႈၼေႃႈ။ ၾူၼ်းၼႆႉၵေႃႈ မၼ်းၵေႃႈ ပေႃးႁဝ်းတူၺ်းတႄႉၵေႃႈ မၼ်းၵေႃႈ ဢမ်ႇပဵၼ်သင်ယဝ်ႉၼႆၼေႃႈ၊ မၼ်းၵေႃႈ ဢမ်ႇၸႂ်ႈၶႃႈၼေႃႈ၊ မၼ်းၵေႃႈမီးၽေးမိူၼ်ၵၼ်ၶႃႈၼေႃႈ။ ႁဝ်းၵေႃႈလႆႈသၢင်ႈၾႆးၾႃႉယူႇၵူႈမိုဝ်ႉၵူႈဝၼ်းၼႆၶႃႈၼေႃႈ။ ဢၼ်ၼႆႉၼႆႉၵေႃႈ မၼ်းၵေႃႈမီးၽေး ပဵၼ်ၽေးၸမ်တူဝ်တႄႉတႄႉၼႆၶႃႈၼေႃႈ။ လွင်ႈဢၼ်ၶႃႈဢဝ်မႃး မိူဝ်ႈၼႆႉတႄႉၵေႃႈ ၶႃႈႁဝ်းၸၢႆးထုၼ်းၼႆႉၵေႃႈ လႆႈသုမ်းပီႈၼွင်ႉ သုမ်းယၢတ်ႈပီႈၼွင်ႉၵႂႃႇၼိုင်ႈၵေႃႉ ၵူၼ်းဝၢၼ်ႈလဵဝ်ၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်သေလႄႈ ၶလိပ်ႉၼႆႉတႄႉၵေႃႈ ဢဝ်လွင်ႈတၢင်းဢၼ်ၼႆႉသေၵေႃႈ မႃးၽၢၵ်ႇၽၢင်ႉပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ၼၼ်ႉၵေႃႈ ပဵၼ်လုင်းလႃႉၼႆၶႃႈၼေႃႈ။ ယွၼ်းမွၵ်ႇၸိုဝ်ႈႁဵဝ်ႈဢိတ်းၶႃႈၼေႃႈ။ ပဵၼ်ယၢတ်ႈပီႈၼွင်ႉၵၼ်တင်း ၶႃႈႁဝ်းၸၢႆးထုၼ်းၵူၺ်းၼႆၶႃႈၼေႃႈ။ ပဵၼ်ၵူၼ်းဝၢၼ်ႈလဵဝ်ၵၼ် ပဵၼ်ယၢတ်ႈပီႈၼွင်ႉၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်သေလႄႈ ဢဝ်တိုဝ်ႉတၢင်းဢၼ်ၼႆႉသေ မႃးမွၵ်ႇလၢတ်ႈပီႈၼွင်ႉၶဝ် မႃးပၼ်ၽၢင်ႉသတိပီႈၼွင်ႉၶဝ် ႁႂ်ႈမေႃဝႆႉၽၢင်ႉသတိသေၸႂ်ႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢၼ်ပဵၼ်လုင်းလႃႉၼႆႉတႄႉၵေႃႈ မၼ်းၵေႃႈၸႂ်ႉၾႆးၾႃႉ ၸႂ်ႉၶိူင်ႈၸုပ်ႇၼမ်ႉၼၼ်ႉၶႃႈၼႃႇၼေႃႈ။ မၼ်းၵေႃႈၸႂ်ႉမႃးႁိုင်ၼႃႇ ဢမ်ႇၸႂ်ႈဝႃႈၸႂ်ႉပွၵ်ႈၼႆႉပွၵ်ႈလဵဝ်ၶႃႈၼေႃႈ။ မၼ်းၼႆႉၵေႃႈၸႂ်ႉမႃးႁိုင်ၼႃႇယဝ်ႉၶႃႈ။ ပေႃးဝႃႈမၼ်းထုၵ်ႇလီပဵၼ် ထုၵ်ႇၶႂ်ႈပဵၼ်မႃးၼႆၵေႃႈ ပေႃးဝႃႈႁဝ်းဢမ်ႇၽၢင်ႉဢမ်ႇတူၺ်း ႁဝ်းၸႂ်ႉမႃးႁိုင်ႁိုင်ၼႆၵေႃႈ ဢၼ်ပဵၼ်သၢႆၾႆးသၢႆသင်မၼ်းၼၼ်ႉ မၼ်းၵေႃႈၸၢင်ႈၽင်မႃးၼႆၶႃႈၼေႃႈ။ ပေႃးႁဝ်းၸႂ်ႉမႃးလၢႆလၢႆပီၼႆၶႃႈၼေႃႈ။ ႁဝ်းၵေႃႈ မိူဝ်ႈႁဝ်းတေၸႂ်ႉၵူႈပွၵ်ႈၵူႈၵမ်းၼၼ်ႉၼႆၵေႃႈ ႁဝ်းၵေႃႈထုၵ်ႇလီထတ်းသၢင် ထုၵ်ႇလီတူၺ်းသၢႆၾႆးမၼ်းၶႃႈၼေႃႈ ဝႃႈတီႈလႂ်ပွင်ႇ တီႈလႂ်ႁူဝ်ႈ တီႈလႂ်ၽင်ၼႆၶႃႈၼေႃႈ။ ပေႃးဝႃႈႁဝ်းဢမ်ႇတူၺ်း ႁဝ်းၵေႃႈၵိုင်ႉၵၢင်ႉၵႂႃႇႁဵတ်းၼႆၵေႃႈ ပေႃးဝႃႈမၼ်းပဵၼ်မႃးယဝ်ႉၵေႃႈ ႁဝ်းၵေႃႈဢဝ်ၶိုၼ်းဢမ်ႇလႆႈၼႆၶႃႈၼေႃႈ။ သၢႆၸႂ်ၵူၼ်းၼိုင်ႈၵေႃႉၼႆၶႃႈၼေႃႈ ပေႃးဝႃႈမၼ်းလႆႈဢီႈသင်ၵႂႃႇယဝ်ႉ ႁဝ်းၵေႃႈတေပူၵ်းၶိုၼ်းမႃးၶိုၼ်းဢမ်ႇလႆႈၼႆၶႃႈၼေႃႈ။ ပေႃးဝႃႈႁဝ်းသုမ်းယဝ်ႉၵေႃႈ မၼ်းၵေႃႈသုမ်းၵူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈၸိူင်ႉၼၼ်သေလႄႈၼေႃႈ ၽွင်းယၢမ်းမိူဝ်ႈႁဝ်းတေၸႂ်ႉ ဢမ်ႇဝႃႈသၢႆၾူၼ်း ဢမ်ႇဝႃႈသၢႆဢီႈသင် ၵူႈဢၼ်ၵူႈမဵဝ်း ဢၼ်ႁဝ်းၸႂ်ႉယူႇၵူႈမိုဝ်ႉၵူႈဝၼ်းၼႆႉၼႆၶႃႈၼေႃႈ ႁဝ်းၵေႃႈတူၺ်းသေၸႂ်ႉ ၽွင်းယၢမ်းႁဝ်းတေၸႂ်ႉၼၼ်ႉၶႃႈၼေႃႈ ဝႃႈသၢႆမၼ်းၽင်ႁႃႉ ဢမ်ႇၼၼ်ၵေႃႈ မၼ်းႁူဝ်ႈတီႈလႂ်ၼႆၶႃႈၼေႃႈ။ ပေႃးဝႃႈမၼ်းလႆႈလုတ်ႇယဝ်ႉၼႆၵေႃႈ ပေႃးဝႃႈႁဝ်းမီး ပေႃးမီးၵေႃႉလဵဝ်ၼိုင်ႈၸဵတ်းၼႃႇၼႆၶႃႈၼေႃႈ ပေႃးဝႃႈဢမ်ႇမီးၽႂ်ႁၼ်ၼႆၵေႃႈ ဢမ်ႇမီးၽႂ်မႃးၸွႆႈ ၸိူင်ႉၼႆၶႃႈၼေႃႈ။ ဢၼ်ပဵၼ်လုင်းလႃႉၼႆႉၵေႃႈ ယွၼ်ႉပိူဝ်ႈဝႃႈမၼ်းပဵၼ်ၶၢဝ်းၵၢင်ၼႂ်ယဝ်ႉၵေႃႈ ၶၢဝ်းပိူၼ်ႈၸမ်တေႁဵတ်းၵၢၼ်ယဝ်ႉၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈမၼ်းၵေႃႈတေၵႂႃႇႁူတ်းၼမ်ႉၽၵ်း ဝႃႈၼႆၶႃႈၼေႃႈ။ ဢဝ်ၶိူင်ႈၸုပ်ႇၼမ်ႉၼၼ်ႉၶႃႈၼႃႇ ၶိူင်ႈဢၼ်ပိူၼ်ႈၸႂ်ႉၾႆးၾႃႉ ဢၼ်ပိူၼ်ႈၸုပ်ႇၾႆးၾႃႉၼၼ်ႉၶႃႈၼေႃႈ မၼ်းၵေႃႈၵႂႃႇၸုပ်ႇၼမ်ႉ ယဝ်ႉၵေႃႈ မၼ်းၵႂႃႇၸုပ်ႇဢဝ်ၵမ်း ယဝ်ႉၵေႃႈ ၼမ်ႉၼႆႉ သမ်ႉပႆႇၶိုၼ်ႈၼႆၵွၼ်ႇၼေႃႈ၊ မၼ်းသမ်ႉသဵပ်ႇၾႆးဝႆႉဢေႃႈ။ ၵမ်းၼၼ်ႉ မၼ်းသမ်ႉၶိုၼ်းမႃးထွၼ်ၾႆးမၼ်းၼၼ်ႉၶႃႈၼေႃႈ၊ မၼ်းဢဝ်ၶိုၼ်းၵႂႃႇတူၺ်းၵႂႃႇႁူဝ်ဢၼ်ၼၼ်ႉမၼ်းၶႃႈၼေႃႈ။ ဢဝ်မီးၼႂ်းၼမ်ႉၵႂႃႇလႄႈၼႆ မၼ်းၵေႃႈပေႃးယၢင်ႇၵေႃႈ ပေႃးသၢႆမၼ်းႁူဝ်ဝႆႉၼႂ်းၼမ်ႉၵေႃႈ ၼႂ်းၼမ်ႉၵေႃႈ မၼ်းတေသွတ်ႉၵႂႃႇမူတ်းၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈ မၼ်းၵေႃႈၺႃးသွတ်ႉၵႂႃႇၵႆၼၼ်ႉၵမ်းလဵဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈမီးၽႂ်ႁၼ်မၼ်းၼႆၶႃႈၼေႃႈ။ ပိူၼ်ႈၵေႃႈၼၢၼ်းႁၼ်ဢိတ်းဢိတ်းၼႆၶႃႈ။ ယွၼ်ႉပိူဝ်ႈၼၼ်သေလႄႈ မၼ်းၵေႃႈလႆႈလူႉသဵင်ႈၵႂႃႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈၸိူင်ႉၼၼ်သေလႄႈ ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ ယွၼ်းၽၢၵ်ႇၽၢင်ထိုင်ပၼ်ပီႈၼွင်ႉၶဝ်ၵူႈၵေႃႉၼႆၶႃႈၼေႃႈ။ ဢမ်ႇဝႃႈပၼ်ႁႅင်းၶႃႈႁဝ်းသေယဝ်ႉၵေႃႈ ဢမ်ႇပၼ်ႁႅင်းၶႃႈႁဝ်းသေၵေႃႈယဝ်ႉၼႆၶႃႈၼေႃႈ။ ပေႃးဝႃႈႁၼ်ၶလိပ်ႉၼႆႉၼႆၵေႃႈ ၸွႆႈၽၢၵ်ႇၽၢင်ပၼ် ၽူႈထဝ်ႈၽူႈၵႄႇ ၵူၼ်းထဝ်ႈၵူၼ်းၵႄႇ ယဝ်ႉၵေႃႈ လုၵ်ႈလုၵ်ႈလၢၼ်လၢၼ်ၵူႈၵေႃႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈၸိူင်ႉၼၼ်သေလႄႈ တွၼ်ႈတႃႇၶလိပ်ႉၼႆႉတႄႉၵေႃႈ ဢမ်ႇလႆႈဢဝ်လွင်ႈဢီႈသင်မႃးၽၢၵ်ႇၶႃႈ။ မီးလွင်ႈဢၼ်ၼႆႉၵူၺ်းၶႃႈၼေႃႈ၊ လွင်ႈၽၢၵ်ႇၽၢင်ၼႆႉၵူၺ်းၶႃႈ။ ဢမ်ႇမီးလႄႈ ဢမ်ႇမီးလွင်ႈဢတ်ႉတႃႉ ဢမ်ႇမီးလွင်ႈသင်မႃးၽၢၵ်ႇၶႃႈၼေႃႈ။ တွၼ်ႈတႃႇၶလိပ်ႉၼႆႉတႄႉၵေႃႈ မွၵ်ႈၼႆႉၵူၺ်းၵွၼ်ႇၶႃႈၼေႃႈ။ ယဝ်ႉၵေႃႈ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ။ ပီႈၼွင်ႉၶဝ် မႂ်ႇသုင်ၶႃႈၼေႃႈ။